မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းၶဝ်တင်းသဵင်ႈ။ မိူဝ်ႈၼႆႉ တူၵ်းမႅၼ်ႈၼႂ်းလိူၼ်ၵမ်လပ်း ပီတႆး 2112 ၼီႈ ပီၶရိတ်ႉ 2018 လိူၼ်ၸၼ်ႇဝႃႇရီႇ ဝၼ်းထီႉ 16 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၼႂ်းၸႄႈဝဵင်းၼွင်ၶဵဝ် ၸတ်းပၢင်သွၼ်ပၼ်ပိုၼ်ႉႁူႉ ႁႂ်ႈၸဝ်ႈႁႆႈၸဝ်ႈၼႃး ႁူႉမၢႆမီႈ မေႃၵႅတ်ႇၶႄတီႈလိၼ်တူဝ်ၵဝ်ႇ။ ဢိၵ်ႇပႃးတင်းၶၢဝ်ႇ သိုၵ်းမၢၼ်ႈဢွၵ်ႇတူင်ႉၼိုင် ထတ်းထၢမ်ၶဝ်သိုၵ်းတႆး တီႈၵူၼ်းမိူင်းလၢႆလၢႆပိုၼ်ႉတီႈၼႆသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ပၢင်သွၼ်ပၼ်ပိုၼ်ႉႁူႉ ၸဝ်ႈႁႆႈၸဝ်ႈၼႃး ၵဵဝ်ႇတီႈလိၼ်လႄႈ ႁႂ်ႈမေႃၵႅတ်ႇၶႄလႆႈၶိုၼ်း တီႈလိၼ်သူၼ်ႁႆႈၼႃး ႁင်းၵူၺ်းၸဝ်ႈၵဝ်ႇၼႆႉ လႆႈၸတ်းႁဵတ်းၵႂႃႇတီႈဝတ်ႉတၼ်ႇတယႃႇဢေး ပွၵ်ႉသပေႇၶမ်း ၼႂ်းၸႄႈဝဵင်းၼွင်ၶဵဝ်။ မီးၽူႈတၢင်ၼႃႈ ဢၼ်လူင်ႉလႅၼ်ႇ ၽၢႆႇမၢႆမီႈတီႈလိၼ် ၼႂ်းၸႄႈဝဵင်းၼွင်ၶဵဝ် ၽိုၵ်းသွၼ်ပၼ်ၵႂႃႇဝႃႈၼႆ။ ပၢင်သွၼ်ပၼ်ပိုၼ်ႉႁူႉၼႆႉ လႆႈၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 14 လိူၼ်ၸၼ်ႇဝႃႇရီႇ ပီ 2018 တီႈဝတ်ႉတၼ်ႇတယႃႇဢေး မီးၽူႈယႂ်ႇၵူၼ်းလူင် ၽူႈတၢင်တူဝ် ၼႃႈဝၢၼ်ႈၼႃႈပွၵ်ႉ ဝၢၼ်ႈပၢင်ၸုင် ဝၢၼ်ႈၼွင်ၽႃ ဝၢၼ်ႈၼမ်ႉႁွင်းသႂ် ဝၢၼ်ႈၼႃးလူင် ဝၢၼ်ႈၵုင်းၸၢမ်လႄႈ ပွၵ်ႉသပေႇၶမ်း ၸဵမ်ၵႂႃႇတင်းမူတ်း 12 ဝၢၼ်ႈ ႁူမ်ႈၵူၼ်း 38 ၵေႃႉ ၶဝ်ႈႁဵၼ်းသွၼ်ဢဝ်ဝႃႈၼႆ။ ၽူႈၵေႃႉဢဝ်ပုၼ်ႈၽွၼ်း ၽိုၵ်းသွၼ်ပၼ်ၼၼ်ႉ ပဵၼ်သြႃႇမႃႉတေႃႇၸီႇပျႃႇ ၽူႈတၢင်ၼႃႈ ဢၼ်ယူႇၽၢႆႇၵူၼ်းမိူင်းသေ ႁဵတ်းပၼ်လွင်ႈၽဵင်ႇပဵင်းတြႃး ၸွႆႈတေႃႇသူႈၶတီႇ တီႈလုမ်းတႅပ်းတတ်းတြႃးၵေႃႉၼိုင်ႈလႄႈ ပဵၼ်ၽူႈလူင်ႉလႅၼ်ႇပႃး ၽၢႆႇမၢႆမီႈတီႈလိၼ်သူၼ်ႁႆႈၼႃးသေ ပဵၼ်ၽူႈၶဝ်ႈၸုမ်းယူႇဝႆႉၼႂ်းၸုမ်းပႃႇၸႃႇဢူႉဝႃႈၼႆ။ ၽူႈၶဝ်ႈႁူမ်ႈပၢင်သွၼ် ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ တႃႇတေပွင်ပဵၼ်ပၢင်သွၼ်ပၼ်ပိုၼ်ႉႁူႉၼႆႉ ယူႇတီႈၸုမ်းပတေႇသႃႇမူဝ်း ပဵၼ်ၽၢႆႇႁၢင်ႈႁႅၼ်းၶပ်းၶိုင်ပၼ်သေ မီးယိူင်းဢၢၼ်း ၶႂ်ႈႁႂ်ႈၸဝ်ႈႁႆႈၸဝ်ႈၼႃး ႁူႉဝႆႉမၢႆမီႈတီႈလိၼ်လႄႈ ႁႂ်ႈမေႃၸႂ်ႉတိုဝ်းမၢႆမီႈ ပိုင်ႈဢိင်လႆႈၶိုၼ်း ႁင်းၵူၺ်းၸဝ်ႈၵဝ်ႇသေ ၵႅတ်ႇၶႄတီႈလိၼ်သူၼ်ႁႆႈၼႃးၸဝ်ႈၵဝ်ႇၵႂႃႇၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဝူင်ႈဝၢင်းၼႆႉ ၽၢႆႇတပ်ႉသိုၵ်းမၢၼ်ႈ မီးလွင်ႈၸတ်းႁႅင်းသိုၵ်း ဢွၵ်ႇတူင်ႉၼိုင်ဝႆႉ ၼႂ်းမိူင်းတႆး လၢႆလၢႆပိုၼ်ႉတီႈဢမ်ႇၵႃး မီးလွင်ႈႁွင်ႉဢဝ်ၵူၼ်းဝၢၼ်ႈ ၼႂ်းပိုၼ်ႉတီႈ ၸႄႈဝဵင်းမွၵ်ႇမႆႇလႄႈ ၸႄႈဝဵင်းလွႆလႅမ်သေ ထတ်းထၢမ်ၶၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵဵဝ်ႇၵပ်းလွင်ႈတူင်ႉၼိုင်ၵႂႃႇမႃး ဢမ်ႇၵႃး ၵဵပ်းပႃးသၢႆမၢႆႁူင်းႁဵၼ်း လူတ်ႉၵႃးလႄႈ ႁူဝ်ၵူၼ်းၼႂ်းဝၢၼ်ႈသူၼ် ၸိူဝ်းၼႆႉပႃးထႅင်ႈဝႃႈၼႆ။ မိူဝ်ႈၼႂ်းဝၼ်းထီႉ 11 လိူၼ်ၸၼ်ႇဝႃႇရီႇ ပီ 2018 ယၢမ်းၵၢင်ၶမ်ႈ မွၵ်ႈ 19 မူင်းပူၼ်ႉမႃးၼၼ်ႉ သိုၵ်းမၢၼ်ႈ တပ်ႉၵွင် ၶလယ 248 မိူင်းၼၢႆး ၽၢႆႇတႂ်ႈၵုမ်းၵမ် ၽႅၼ်ၵၢၼ်ယၢၼ်ႇသိုၵ်း ၸၵၶ မၢႆ 2 ငဝ်ႈငုၼ်းတိူင်းသိုၵ်းဝၼ်းဢွၵ်ႇၵၢင် ယလၶ ၶူဝ်လမ်လႄႈ ထႅင်ႈသိုၵ်းမၢၼ်ႈ ၼိုင်ႈတပ်ႉၵွင် ႁူမ်ႈၵူၼ်း 43 ၵေႃႉ ၶဝ်ႈၵႂႃႇၶႄႉၼွၼ်း တီႈဝၢၼ်ႈၼမ်ႉသပေႇ ဢိူင်ႇႁူဝ်လွႆ ၸႄႈဝဵင်းမွၵ်ႇမႆႇသေ ဢထမ်ႇမႁွင်ႉဢဝ်ၵူၼ်းဝၢၼ်ႈသွင်ၵႄႈသွင်ၵေႃႉ ၵႂႃႇထတ်းထၢမ်ၶဝ်သိုၵ်းတႆး တီႈဝၢၼ်ႈၼမ်ႉသပေႇ။ ထတ်းထၢမ်လွင်ႈဝႃႈ သိုၵ်းၶူဝ်းလၢႆး ၸွင်ႇၵႆႉၵႂႃႇတူင်ႉၼိုင်မႃးတၢင်းၼႆႉ၊ ၶဝ်လုၵ်ႉလႂ်မႃး ဢွၵ်ႇၵႂႃႇတၢင်းလႂ် ႁႅင်းသိုၵ်းလႂ်ၵေႃႉ ၸွင်ႇမႃးၵဵပ်းၶွၼ်ႇၵူၼ်းဝၢၼ်ႈ ၸွင်ႇမႃးၺွပ်းၵူၼ်းၵိၼ်ယႃႈၶၢႆယႃႈ ၸဵမ်ၵႂႃႇၸိူဝ်းၼႆႉဢမ်ႇၵႃး ထတ်းထၢမ်ပႃးလွင်ႈႁူဝ်ၵူၼ်းၼႂ်းဝၢၼ်ႈမီးၵႃႈႁိုဝ်၊ ႁူင်းႁဵၼ်းပဵၼ်ၶွင်ၽႂ် ထိုင်ၸၼ်ႉလႂ် ၶူးသွၼ်ပဵၼ်ၽႂ် ၸၢႆးႁႃႉယိင်း လူတ်ႉၵႃးမီးလၢႆလမ်း ၸဵမ်ၵႂႃႇၸိူဝ်းၼႆႉဝႃႈၼင်ႇၼႆ။ ၵူၼ်းဝၢၼ်ႈသွင်ၵႄႈ ဢိူင်ႇဝၢၼ်ႈၼႃး ၸႄႈဝဵင်းမိူင်းၼၢႆးသွင်ၵေႃႉ ဢၼ်ထုၵ်ႇသိုၵ်းမၢၼ်ႈထတ်းထၢမ်ၼၼ်ႉ ၸိုဝ်ႈႁွင်ႉလုင်းၸၢႆးလႄႈ လုင်းၼၼ်ႇတႃႉ။ မိူဝ်ႈၼႂ်းဝၼ်းထီႉ 12 လိူၼ်ၸၼ်ႇဝႃႇရီႇ ပီ 2018 ယၢမ်းႁူဝ်ၶမ်ႈ 16 မူင်း 40 ၼိတ်ႉၼၼ်ႉၵေႃႈ သိုၵ်းမၢၼ်ႈတပ်ႉၵွင် ၶလယ 292 ၵွင်းသၢႆးလႄႈ ၶမယ 332 မိူင်းပၢၼ်ႇ ႁႅင်း 60 ၵေႃႉ ဢၼ်ၵႂႃႇတီႇၽဵဝ်ႈပႅတ်ႈ သူၼ်ၵေႃႇၾီႇလႄႈ သူၼ်ယႃႈၵူၼ်းမိူင်း ၼႂ်းဝၢၼ်ႈၵွင်းယၢဝ်း ဢိူင်ႇၵွင်းယၢဝ်း ၸႄႈဝဵင်းလွႆလႅမ်ၼၼ်ႉ လႆႈႁွင်ႉဢဝ်လုင်းဢုင်း ဝၢၼ်ႈၵွင်းယၢဝ်းသေ ထတ်းထၢမ် ၵဵဝ်ႇၵပ်းၶၢဝ်ႇၵၢၼ်တူင်ႉၼိုင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA မိူၼ်ၵၼ်ဝႃႈၼႆ။ ၼွၵ်ႈသေၼၼ်ႉ ၼႂ်းဝၼ်းထီႉ 14 လိူၼ်ၸၼ်ႇဝႃႇရီႇ ပီ 2018 ၼၼ်ႉ သိုၵ်းမၢၼ်ႈ ၶမယ 332 မိူင်းပၢၼ်ႇ လႆႈဢဝ်သိုၵ်းၶဝ်ႈသွၵ်ႈတၢဝ်ၸွမ်းႁိူၼ်းၵူၼ်းမိူင်း ၼႂ်းဝၢၼ်ႈလူင်တူၺ် ဢိူင်ႇၼမ်ႉမူ ၸႄႈဝဵင်းလွႆလႅမ်ထႅင်ႈမိူၼ်ၵၼ်ဝႃႈၼႆ။ မိူဝ်ႈၼႂ်းလိူၼ်တီႇသႅမ်ႇပႃႇ ပီ 2017 ပူၼ်ႉမႃးၼၼ်ႉၵေႃႈ ယူႇတီႈၽူႈၵွၼ်းငဝ်ႈငုၼ်းတိူင်းသိုၵ်းဝၼ်းဢွၵ်ႇၵၢင် ယလၶ ၶူဝ်လမ် ၸွမ်ႁၢၼ်တၼ်းလႅင် ပုင်ၶေႃႈၸီႉသင်ႇလူင် ၽူႈၵွၼ်းတပ်ႉၵွင်ၸၼ်ႉပႃႈတႂ်ႈၵူႈတပ်ႉသေ ႁႂ်ႈဢဝ်ႁႅင်းသိုၵ်းၶဝ်ႈၵူတ်ႇထတ်းၸွမ်း ႁူင်းႁဵၼ်းလႄႈႁူင်းယႃ ၵူႈပိုၼ်ႉတီႈၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။